ၵေႃႈဢမ်ႇမိူၼ်သူၽိူဝ်ႇပေႃႈလုၵ်ႈၵူၺ်း။ ၵူၼ်းတီႈငိူဝ်ႈၵေႃႈ ပဵၼ်ယိူဝ်ႇၵူၼ်းဢၼ်လၵ်းလႅမ်ၵူၺ်းဢေႃႈၼႃႇ ၵဝ်တေလၢတ်ႈၼႄမႂ်းဝႆႉ။ မိူဝ်ႈယၢမ်းၼၼ်ႉ တွၼ်ႈတႃႇၸၢႆးသိူဝ်မၼ်းတႄႉၵေႃႈ ပဵၼ်ဢၼ်ၸဵပ်းၸႂ်လႄႈ ၸႂ်လမ်တႄႉတႄႉဝႃႈ ထိုင်တီႈၵမ်တႃမိုဝ်းမၼ်း သမ်ႉပေႃးၶႂ်ႈလၼ်ႇဢွၵ်ႇတၢင်းႁူဝ်ယူႇႁဵတ်းၼၼ်။ တွၼ်ႈတႃႇပေႃႈလုင်းၵေႃႉၼႆႉၵေႃႈ ႁူႉဝႃႈ ၸၢႆးသိူဝ်မၼ်းႁဵတ်းသင်တီႈၼႂ်းမၼ်းလႆႈ လူင်းတေႃးသၸၢႆးသိူဝ်မၼ်းယူႇႁဵတ်းၼၼ်တိၵ်းတိၵ်း။ လိူဝ်သေၼၼ်ႉ ၵႃႈပႆငႅၼ်းဝၢင်းၶေႃးၸၢႆးသိူဝ်မၼ်းပႃးထႅင်ႈႁဵတ်းၼၼ်ယူႇ။ ၵဝ်ဝႃႈတႄႉ သူသွင်ၵေႃႉပေႃႈလုၵ်ႈ ၵူၺ်းယူႇၸွမ်းၵၼ်ၼႆတႄႉ တေလီဢိူဝ်ႈၼႃႇ။ ၵူၺ်းၵႃႈ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်မၼ်းၵေႃႈ ၸင်ႇလႆႈပၵ်းဢဝ်ၶွပ်ႇၶႅၼ်မၼ်းၶိုၼ်း ယဝ်ႉၵေႃႈ ၸင်ႇလႆႈၽႃႇမိုဝ်းၶမ်းမၼ်း သမ်ႉပေႃးပိၼ်ႈၸူႇၸီႇၼႆဝႃႈ ၵမ်းလဵဝ်ယူႇ။ မိူဝ်ႈမၼ်းလႆႈႁၼ်ၸၢႆးသိူဝ်မၼ်းလုၵ်ႉၶိုၼ်ႈမႃးၼၼ်ႉၵူၺ်းၼင်ႇၵဝ်ႇ ပဵၼ်ဢၼ်တူၵ်းၸႂ်လူင်ၵႂႃႇၵမ်းလဵဝ်။ ႁိူၺ်း သူႁဵတ်းၸိူင်ႉႁိုဝ်ပဵၼ်လႆႈလႃႇၼႆႉ၊ သူႁဵတ်းၸိူင်ႉႁိုဝ်ၶၢမ်ႈပူၼ်ႉလႆႈၶေႃႈထတ်းသၢင်ၼႆႉ။ ၸၢႆးသိူဝ်မၼ်းၸင်ႇဝႃႈ ၵိုင်ႇလီယိၼ်းၸူမ်း ယႃႇယႃႇသူပၼ်ႁဝ်းၼႆႉဢိူဝ်ႈၼႃႇ၊ ႁဵတ်းႁႂ်ႈႁဝ်းလႆႈၶၢမ်ႈပူၼ်ႉၶေႃႈထတ်းသၢင်ဢၼ်ၼႆႉ။ ၵမ်းလိုၼ်းသုတ်း သူၵေႃႈၼႅၼ်ႈၸွၼ်ႈၼႆႁိုဝ်လႃႇ ဢၢႆႈၵႅၵ်ႈၵမ်းၼႆႉ မႂ်းတေဢဝ်ပေႉၵဝ်လႄႈၵေႃႈဢမ်ႇၸႂ်ႈ။ တႃႇၶိင်းၼႆႉၵေႃႈ ဢမ်ႇၶႂ်ႈယုမ်ႇသေ မၼ်းၵျၢင်ႉၵၢၼ်မႃး ၶၢဝ်းတၢင်းလၢႆပီၼႆႉ မၼ်းဢမ်ႇထိုင်ၶၵ်ႉတွၼ်ႈၼႆႉသေပွၵ်ႈ။ ႁဵတ်းၸိူင်ႉႁိုဝ်လႄႈ ၸၢႆးသိူဝ်မၼ်း ပေႃးႁွတ်ႈထိုင်ၶၵ်ႉတွၼ်ႈၼႆႉ မၼ်းၼၼ်ႉ မၼ်းၵေႃႈပဵၼ်ဢၼ်ဝူၼ်ႉၵႂၢင်ႈလႄႈ ၶၼ်ၸႂ်ဝႆႉယူႇၼင်ႇၵဝ်ႇ။ ၸၢႆးသိူဝ်ၵေႃႈ တေယွၼ်ႉမႃးထႅင်ႈၼႆၼၼ်ႉယူႇ။ ၵဝ်တေလၢတ်ႈၼႄမႂ်းဝႆႉႁေ လွင်ႈသူႁဵတ်းဢမ်ႇပဵၼ်လႆႈၼၼ်ႉ ဢမ်ႇၸႂ်ႈဝႃႈ ၵူၼ်းတၢင်ႇၵေႃႉႁဵတ်းဢမ်ႇပဵၼ်လႆႈၵူၺ်းၼႃႇ။ မိူဝ်ႈလဵဝ် ၵူႈၸိူဝ်ႉၵူႈလွင်ႈလႄႈၵေႃႈ ၵွႆၼႂ်းၼမ်ႉမိုဝ်းသူလႄႈ သူႁဵတ်းႁင်းၵူၺ်းသူၵူၺ်းယဝ်ႉ။ ယၢမ်းၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းမၢၵ်ႈမီးလႄႈ မီးတိုၼ်းလၢင်းပဵၼ်လၢႆလၢႆလၢၼ်ႉယဝ်ႉ လၢႆႁဵင်လၢၼ်ႉယဝ်ႉၵွၼ်ႇဢိူဝ်ႈၼႃႇ။ ဢမ်ႇၸႂ်ႈဝႃႈ ၵဝ်ပဵၼ်ၵူၼ်းထမ်ႇမတႃႇ မိူၼ်ၸိူင်ႉၼင်ႇ မိူဝ်ႈၵဝ်ထူဝ်းႁၼ် မိူဝ်ႈပွၵ်ႈတၢင်းသုတ်းၵူၺ်း ၵဝ်ႁဵတ်းၶိုၼ်ႈမႃးၼႆႉ ၶူင်သၢင်ႈၼမ်ႉမိုဝ်းၵဝ် ႁဵတ်းၶိုၼ်ႈမႃးႁင်းၵူၺ်းၵဝ်ၵူၺ်းၼႆႉ။ မႂ်းႁဵတ်းၶိုၼ်ႈမႃးႁင်းၵူၺ်း မႂ်းတေၸႂ်ႈၵူၺ်းၵႃႈၵဝ်ၼႆႉ။ သင်ဢမ်ႇၸႂ်ႈၸိူင်ႉၼၼ် ၵဝ်ၵေႃႈတေဢမ်ႇႁူႉလွၵ်းလၢႆးပႅတ်ႈလၢႆလူင်သူၼႆႉ။ ၵဝ်တေလၢတ်ႈၼႄမႂ်းဝႆႉ လွင်ႈမႂ်းၶူင်သၢင်ႈမႃး တင်းသဵင်ႈတင်းမူတ်းၵေႃႈ လူႉသုမ်းယဝ်ႉၶႃႈၼႃႇ။ ဢၢႆႈၼႆႉမႂ်း ၵဝ်တေဢမ်ႇယွမ်းႁႂ်ႈမႂ်းလႆႈတၢႆငၢႆႈငၢႆႈ တၢႆလီလီ ၵဝ်တေၶႃႈၸႂ်မႂ်းၵွၼ်ႇၵႂႃႇမႂ်းၵေႃႈ။ ၵဝ်တေႁႂ်ႈပေႃႈႁဝ်းလႆႈမႃးႁႃ တႆးၵေႃႉပႅတ်ႈလၢႆလူင် မိူၼ်ၸိူင်ႉၼင်ႇသူၼႆႉ။ မႂ်းယဝ်ႉယႃႇ ၶီႈၶႃႈလူင်လွင်ႈယဝ်ႉ။ ႁိူဝ်ႉ မႂ်း ပေႃးတၼ်းၼႅၼ်ႈၸွၼ်ႈႁဝ်းၼႆႉမႃး ၵဝ်လၢတ်ႈဢမ်ႇပႆႇတၼ်းသုတ်းၼႆႉ။ ယၢမ်းၼၼ်ႉၵူၺ်းၼႃႇ ၵဝ်လုၵ်ႈၼွင်ႉပေႃႈလုင်းၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃးၵမ်းလဵဝ်ၼႃႇ။ ႁိူၺ်း ပေႃႈလူင်ႁဝ်း ၼႅၼ်ႈၸွၼ်ႈယဝ်ႉႁိုဝ်ၼႆႉ ၵွႆးၽီၼႆႉ။ ဢၼ်ၶႃႈလႆႈႁဵတ်းၵၢၼ်မႃးၸွမ်းပေႃႈလဵင်ႉၶဝ်တင်းႁိုင်ၼႆႉ ၶႃႈဢမ်ႇတိူဝ်ႉၸႂ်သေ သူဢွၵ်ႇၵႂႃႇလႃႈ သူယႃႇပေယူႇတီႈၼႆႈယဝ်ႉ။ ႁဵတ်းၼႆဝႃႈၼၼ် မၼ်းၵေႃႈဢဝ်တႃပေႃႈလုင်းၶဝ်လပ်းတႃပၼ်ႁႅင်း ၶိုၼ်းၼႆႉတၢႆတႃဢမ်ႇလပ်းၼၼ်ႉဝႃႈ။ ၸၢႆးသိူဝ်မၼ်းၸင်ႇဝႃႈ ႁိူဝ်ႉ သူဢမ်ႇတွပ်ႇတႅၼ်းပၼ်ပေႃႈလဵင်ႉသူဢိတ်းႁႃႉ ပေႃးၼၼ်ၵေႃႈ ၵဝ်သွင်ႇဢဝ် ပေႃးၼၼ်ၵေႃႈ။ ႁဵတ်းၼၼ်သေ တွၼ်ႈတႃႇၼၢင်းသိူဝ်မၼ်းၵေႃႈ မွင်းပေႃးၸၢႆးသိူဝ်မၼ်း ၵူဝ်ၸၢႆးသိူဝ်မၼ်းလႅဝ်ၽႅဝ်ၼႆ ၸၢႆးသိူဝ်မၼ်းၵေႃႈ ၸင်ႇလႆႈပွၵ်ႈမႃးတီႈႁိူၼ်း လူၺ်ႈဢမ်ႇပဵၼ်သင်။ ထိုင်တီႈၼၢင်းသိူဝ်မၼ်းၵေႃႈ ပဵၼ်ၵႂႃႇၸွမ်းၸၢႆးသိူဝ်မၼ်းၵမ်းလဵဝ် ႁဵတ်းၼၼ်ယူႇယဝ်ႉ။ ၸွင်ႇသူပဵၼ်သင်ႁႃႉၼႆႉ ႁဝ်းမႆႈၸႂ်တွၼ်ႈတႃႇသူတႄႉဢိူဝ်ႈၼႃႇ။ ႁဝ်းထၢင်ႇဝႃႈသူတေဢမ်ႇပွၵ်ႈမႃးႁႃႁဝ်းၶိုၼ်းယဝ်ႉ။ ၸင်ႇၸႂ်ႈၸိူင်ႉၼၼ်တႄႉ ႁဝ်းၼႆႉတႄႉ ၸင်ႇလၢတ်ႈဢိတ်းဢဝ် လၢတ်ႈဝႃႈႁိုဝ်ၵေႃႈဢမ်ႇလၢတ်ႈယဝ်ႉ ပေႃးၼၼ်ၵေႃႈ ၸင်ႇလၢတ်ႈၵေႃႈဢမ်ႇလၢတ်ႈယဝ်ႉလႄႈ ပေႃးၼၼ်ၵေႃႈ ပေႃးၸိူင်ႉၼၼ်ၵေႃႈ လွင်ႈတၢင်းယိူင်းဢၢၼ်းႁဝ်းသွင်ၵေႃႉၼၼ်ႉ တဵမ်ထူၼ်ႈယဝ်ႉၼႃႇ။ မႃးလႄႈ ႁဝ်းၵႂႃႇ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူဝ်းမိူဝ်ႈဢၼ်တေမႃးသေၵမ်းၶႃႈ။ မႂ်ႇသုင်ၶႃႈ။